မႂ်ႇသုင် ပီႈၼွင်ႉၶဝ် ၸိူဝ်းသူင်သိူဝ်း လွင်ႈပၢႆးမွၼ်းၶႃႈၼႃႈ။ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ်လွင်ႈႁႂ်ႈပဵၼ်ႇၼူၵ်ႇၶႃႈၼႃႈ။ မိူဝ်ႈၼႆႉၶႃႈ တေမႃးၼႄ မိုဝ်းသၢႆႉၶႃႈၼႃႈ၊ မိုဝ်းသၢႆႉ ယဝ်ႉၵေႃႈ ပၼ်းတႆးသဵင်၊ ပၼ်းတႆးသဵင်ၼႆႉ တူဝ်ၶႅၼ်ႇ တူဝ်လမ် မီးလၢႆတူဝ်။ ၼိုင်ႈတူဝ်ၼူတ်ႉၼႆႉ တူဝ်လမ် ၶႅၼ်ႇၵၢင် မီးၼိုင်ႈတူဝ်ၼႃႈ။ ပေႃးၼိုင်ႈသဵင် ပေႃးၵိုင်ႇသဵင်ၼႆႉ တူဝ်လမ် ၶႅၼ်ႇ ပဵၼ်ၸိူင်ႉႁိုဝ်ၼႆ လၢႆးမၼ်း ႁဝ်းမႃးတူၺ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ ၶႃႈထၢႆႇထွတ်ႈၼႃႈ ႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈ။ သင်ပီႈၼွင်ႉၶဝ်တူၺ်းၵေႃႈ ယႃႇလိုမ်းၼဵၵ်းတိတ်းတၢမ်းၼႃႈ လွင်ႈပၢႆးမွၼ်း လွင်ႈၵူႈမဵဝ်းၼႃႈ လွင်ႈပီႈၼွင်ႉတႆးႁဝ်းၼေႃႈ လွင်ႈႁဵတ်းၵႂၢမ်းလႄႈသင် လွင်ႈၾိင်ႈထုင်းလႄႈသင်ၼႃႈ ယႃႇလိုမ်းၼဵၵ်းတိတ်းတၢမ်း ၼဵၵ်းမၢၵ်ႇႁိင်ႇၶႃႈၼႃႈ ႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈ။ ႁဝ်းမႃးတူၺ်းဝႃႈ ႁၢင်ႈမၼ်းပဵၼ်ၼႆၶႃႈၼႃႈ။ တူဝ်ႇ ရေႇ မီႇ ၼႆႉ ႁဝ်းဝႃႈ ၼိုင်ႈသဵင်တဵမ်သဵင်ၼႃႈ သဵင်တဵမ်။ မီႇ ၵပ်း ၾႃႇ ၼႆႉတႄႉ ႁဝ်းဝႃႈ ၵိုင်ႇသဵင်ၼႃႈ။ တူဝ်ႇ ရေႇ မီႇ ၾႃႇ သူဝ်း ၾႃႇ သူဝ်း လႃႇ ထီႇ တူဝ်ၼၼ်ႉၼႆႉ ႁဝ်းဝႃႈ တဵမ်သဵင်ၼႃႈ တဵမ်သဵင်။ ယဝ်ႉၵေႃႈ ထီႇ ၵပ်း တူဝ်ႇ ၼႆႉတႄႉ ၵိုင်ႇသဵင်ၼႆႉ ပုင်ႇသၢၼ်ႇမၼ်း ႁဝ်းမႃးတူၺ်းဝႃႈ ႁၢင်ႈမၼ်းပဵၼ်ၸိူင်ႉၼႆၶႃႈ။ ဢဝ်တူဝ်ယၢင်ႇမၼ်းမႃးၸိူင်ႉၼႆၶႃႈၼႃႈ။ ၶႂ်ႈဝႃႈတႄႉၵေႃႈ တွၼ်ႈၼႃႈ ႁဝ်းမႃးတူၺ်းဝႃႈ ၼႃႈ တူဝ်ႇ ရေႇ မၼ်းဝႃႈတူဝ်လမ်ၼႆႉၶႃႈၼႃႈ တူဝ်လမ်ၼႆႉ တီႈၼႆႈမၼ်းတဵမ်သဵင်ၼႃႈ ပေႃးတဵမ်သဵင်ၼႆႉ ႁဝ်းဝႃႈ ၼိုင်ႈၵီးၼႃႈ ၼိုင်ႈသဵင် ၼိုင်ႈသဵင်ၵေႃႈမီးသွင်ၵီးၼႃႈ ၼိုင်ႈသဵင်ၼႆႉၼႃႈ ၵီးတူဝ်ၼႆႉၼႆႉ ပေႃးႁႆႇတူဝ်ၼႆႉ ၵီးလႄႈသင်ၼေႃႈ ၼူတ်ႉလႄႈသင်ၼႆႉ တူဝ်ၼႆႉပဵၼ်တူဝ် ပဵၼ်ၵီးသီႇၶႃႈၼႃႈ ပဵၼ်ၵီးသီႇ ယဝ်ႉၵေႃႈ တူဝ်ၼူတ်ႉၵေႃႈပဵၼ်တူဝ်ၼိုင်ႈၼႃႈ ယဝ်ႉၵေႃႈ ပေႃးၶိုၼ်ႈမႃး ၼႆႉပဵၼ်သီႇၶျၢပ်ႈၼႃႈ ယဝ်ႉၵေႃႈ တူဝ်ၼိုင်ႈၼႆႉၵေႃႈ ပေႃးႁဝ်းတႅမ်ႈၵေႃႈ လႆႈတႅမ်ႈၶျၢပ်ႈတၢင်းၼိူဝ်ၼႃႈ ပေႃး တူဝ် ရေႇ ရေႇ တူဝ်ၼႆႉပဵၼ်သွင်ၼႃႈ ပေႃးပဵၼ်ၵီးတီႇ ပေႃးႁဝ်းလူင်းၵႂႃႇတၢင်းၼႆႉ မၼ်းတေပဵၼ် တီႇၾလႅတ်ႉၶႃႈၼႃႈ။ ပေႃးပဵၼ်တူဝ်ၼူတ်ႉၵေႃႈ ရေႇၼႆႉ ႁဝ်းတႅမ်ႈၾလႅတ်ႉသႂ်ႇတၢင်းၼိူဝ်မၼ်း။ သင်ႁဝ်းၶိုၼ်ႈမႃးတၢင်းၼႆႉၼႃႈ ၼႆႉပဵၼ်ၶျၢပ်ႈၼႃႈ ၶျၢပ်ႈၼႆႉၵေႃႈ တီႇ ယဝ်ႉၵေႃႈ ပေႃးပဵၼ် ႁဝ်းတႅမ်ႈတူဝ်သၢမ်ၼႃႈ တူဝ်သၢမ် တူဝ်ၶျၢပ်ႈသႂ်ႇတၢင်းၼိူဝ်ၼၼ်ႉၼႃႈ။ ႁဝ်းၶႂ်ႈဝႃႈတႄႉ တီႈၼႆႈ ၼႆႉၼိုင်ႈသဵင် ၼႆႉၵိုင်ႇသဵင် ၶႂ်ႈဝႃႈၸိူင်ႉၼႆ ၼႆႉတဵမ်သဵင်ၼႃႈ တူဝ်ႇ ရေႇ မီႇ ၼႃႈ။ ပေႃးမီႇ ၾႃႇ ၼႆႉ ၶိုၼ်ႈၵၢင်ၼႆႉၼႃႈ ၶိုၼ်ႈၵၢင်တူဝ်ၼႆႉ မၼ်းမီးတူဝ်ၶႅၼ်ႇၵေႃႈ ႁဝ်းဝႃႈ ဢၼ်ၼႆႉၵိုင်ႇသဵင်ၼႃႈ မၼ်းမီးတူဝ်ၶႅၼ်ႇၼႃႈ ၶႂ်ႈဝႃႈ ၸိူင်ႉၼႆၼႆႉၵေႃႈ မီး ၾႃႇ ၼႃႈ တူဝ်ၼႆႉ ၼႆႉတဵမ်သဵင်ၼႃႈ ၼႆႉၵိုင်ႇသဵင်ၼႃႈ ၶႂ်ႈဝႃႈၸိူင်ႉၼၼ် ၼႆႉၵေႃႈၵိုင်ႇသဵင်ဝႆႉၼႃႈၶႃႈ ၼႆႉၵိုင်ႇသဵင်ၼႃႈ။ ၵမ်းၼႆႉ ထီႇ တူဝ်ႇ ထီႇ တူဝ်ႇ ၼႆႉတႄႉ ႁဝ်းဝႃႈ ၼႆႉၵေႃႈၵိုင်ႇသဵင်ၵၼ်ၼႃႈ မၼ်းမီးၼႂ်းၵရုပ်ႉ ၵီးလႂ်ၵီးၼၼ်ႉၼႃႈ ႁဝ်းဝႃႈ တူဝ်ႇ ရေႇ မီႇ ၾႃႇ မီႇ ၾႃႇ တူဝ်ၼႆႉၼႃႈ ထီႇ တူဝ်ႇ ဢၼ်ၼႆႉမၼ်းမိူၼ်ၵၼ် မၼ်းမီးတူဝ်ၶႅၼ်ႇၼႃႈ ၼႂ်းပီႈၼွင်ႉၶဝ် ၸိူဝ်းငဝ်ႈၼႃႈ လၢႆးတႅမ်ႈ လၢႆးႁၢင်ႈ လၢႆးႁဝ်းမႃးႁဵၼ်းႁူႉဝႃႈ ပၼ်းတႆးသဵင်ၼႃႈ ပၼ်းတႆးသဵင်ဝႃႈ တူဝ်ႇ ရေႇ မီႇ ၾႃႇ သူဝ်း လႃႇ ထီႇ တူဝ်ႇ မၼ်း ၼႆႉ မၼ်းမီးၵီးသင်လၢႆလၢႆ တူဝ်လိၵ်ႈသင်လၢႆလၢႆၼႃႈ တူဝ်လိၵ်ႈ မၼ်းတႅမ်ႈၸိူင်ႉႁိုဝ်ၼႃႈ ၵီးၼေႃႈ ၵမ်းၼႆႉ ၵီးမၼ်းပဵၼ်ၸိူင်ႉႁိုဝ်ၼႆ ၼူတ်ႉဢၼ်ၶႃႈမႃးၼႄမိူဝ်ႈလဵဝ်ၼႆႉၵေႃႈ တေပဵၼ်ၼူတ်ႉဢႃႇသျႃႇၼႃႈ။ ၼူတ်ႉဢႃႇသျႃႇၼႆႉ ၼူတ်ႉတူဝ်လိၵ်ႈၶႃႈၼႃႈ။ ၼႂ်းမိူင်းဢႃႇသျႃႇၵေႃႈ ၸႂ်ႉႁၢင်ႈမီးၼမ်ယူႇၼႃႈ။ တၢင်းမိူင်းၶႄႇမႃး ပိူၼ်ႈၸႂ်ႉ ပဝ်ႇပီႇလႄႈသင် ၸိူဝ်းၼႆႉၼေႃႈ။ ၼႂ်းမိူင်းတႆးႁဝ်း ဢႃႇသျႃႇႁဝ်း ၸိူဝ်းၼႆႉၵေႃႈ တိုၵ်ႉပဵၼ် ႁၢႆႇၵီႇတႃႇ ၸိူဝ်းၼႆႉၵေႃႈ ၸႂ်ႉယူႇၼႃႈ။ ယဝ်ႉၵေႃႈ ၼူတ်ႉပီႇၼူဝ်ႇ ၸိူဝ်းၼႆႉၵေႃႈ ၸႂ်ႉယူႇၼႃႈ။ ပေႃးႁဝ်းပဵၼ်ၼူတ်ႉထူဝ်ႇငွၵ်ႈမႃးၼႆႉ ပဵၼ်ထႅင်ႈမဵဝ်းၼိုင်ႈၶႃႈၼႃႈ။ လၢႆးၸိူင်ႉၼႆၵေႃႈ ပေႃးပီႈၼွင်ႉၶဝ် ပၼ်ဢဵၼ်ပၼ်ႁႅင်းၵေႃႈ ၶႃႈတေႁဵတ်းမႃးၼႃႈ။ ယဝ်ႉၵေႃႈ ၼူတ်ႉမိတ်ႉတီႇၼႃႈ ၼူတ်ႉမိတ်ႉတီႇၼႃႈ ႁႅင်းလူဝ်ႇလႆႈႁူႉမိတ်ႉတီႇၼႃႈ။ ပေႃးႁဵတ်းလွင်ႈသတူႇတီႇဢူဝ်ႇမႃးၼေႃႈ မိူၼ်ၸိူင်ႉဝႃႈ မိူၼ်ၸိူင်ႉႁဝ်းႁႆႈသီႇ ဢၼ်ၼႆႉမၼ်းၵေႃႈတတ်းသိုဝ်ႈသီႇဝၼ်း မၼ်းၵေႃႈတတ်းသိုဝ်ႈ ပေႃးၵွင်ၼႆႉ ပဵၼ်ၵိတ်ႉတရမ်ႇၼၼ်ႉၼႃႇ။ ပေႃးဢၼ်ၼႆႉပဵၼ်သၼႄး ပဵၼ်သႆႉ ဝႃႈၸိူင်ႉၼႆၼႆႉ ႁဝ်းလူဝ်ႇလႆႈႁူႉၸွမ်းၼႃႇ။ ပေႃးၵႂႃႇႁဵတ်းၼႂ်းသတူႇတီႇဢူဝ်ႇၸိူင်ႉၼႆၵေႃႈ မၼ်းတေလႆႈႁူႉဝႃႈ ဢွပ်ႉသႅတ်ႉၼိုင်ႈ တတ်းသိုဝ်ႈသင်ၼႆ ႁဝ်းလူဝ်ႇလႆႈႁူႉဝႃႈ ၼႂ်းသတူႇတီႇဢူဝ်ႇၵပ်းသွပ်ႉဝႄး ၶိဝ်းပႅတ်ႉလႄႈသင် ပရူဝ်ႇတူးလႄႈသင်ၼႃႇ ႁဝ်းဝႃႈ ယဝ်ႉၵေႃႈ ၶဵၵ်ႉဝွၵ်ႉၼႃႇ ၶဵၵ်ႉဝွၵ်ႉ ယဝ်ႉၵေႃႈ သတူႇတီႇဢူဝ်ႇဝၼ်း ၸိူင်ႉၼႆတႄႉၵေႃႈ မၼ်းပၼ်ၼူတ်ႉၼႆႉ ႁဝ်းဝႃႈ ၵူႈပွၵ်ႈတႄႉၵေႃႈ ၼူတ်ႉၵျႃႇမၼီႇၼႃႇ ၼူတ်ႉၵျႃႇမၼီႇၼႆႉ မၼ်းတေပဵၼ် ABCDE ၼႆႉၼႃႇ ABCDE ၶႃႈ။ ၼူတ်ႉဢႃႇသျႃႇၼႆႉၵေႃႈ ပိူၼ်ႈပၼ်တီႈယူႇၼႃႇ ပိူၼ်ႈမီးတီႈယူႇလႄႈ ႁဝ်းလူဝ်ႇလႆႈႁဵၼ်းႁူႉလၢႆလၢႆမဵဝ်းၼႃႇ။ ၼူတ်ႉထူဝ်ႇငွၵ်ႈလႄႈသင် ယဝ်ႉၵေႃႈ ၼူတ်ႉ ႁဝ်းဝႃႈ ၼူတ်ႉ ABC ၼႆႉ ႁဝ်းလူဝ်ႇလႆႈႁူႉ။ ယဝ်ႉၵေႃႈ ၼူင်းမၼ်းၼႃႇ ၼူင်းၼႆႉပဵၼ်တႆႇပိၼ်ႇၼႃႇ ဝႃႈဝၼ်းပႃးၼႆႉ မၼ်းတေလႆႈၸႂ်ႉလႅၼ်ႈၼႃႇ မၼ်းတေၸႂ်ႉလႅၼ်ႈဝႃႈ ပေႃးဝၼ်းပႃးၼိုင်ႈတူဝ်ၼူတ်ႉ မၼ်းတေလႆႈလႅၼ်ႈၵႃႈႁိုဝ် လူဝ်ႇမီးၵႃႈတူဝ်ၼူတ်ႉၼိုင်ႈၵႃႈႁိုဝ် လႄႈၵေႃႈ ပေႃးဝၼ်း ၼူတ်ႉတူဝ်လမ် လူဝ်ႇလႆႈၸႂ်ႉၵႃႈၵႃႈႁိုဝ် ၸိူင်ႉၼႆ ပေႃးပီႈၼွင်ႉၶဝ်တူၺ်းၼႆၵေႃႈ ထႅင်ႈဢိတ်းၶႃႈ တေႁဵတ်းလူင်းမႃးၼႃႇ။ ပေႃးတွၼ်ႈၼႆႉၼႆၵေႃႈ ႁဝ်းမႃးၼႄ တွၼ်ႈၼႆႉ ႁဝ်းမႃးၼႄၵဵဝ်ႇၵၼ်ၼႃႇ။ ပေႃးမၼ်းၸိူင်ႉၼႆ ပေႃးပီႈၼွင်ႉၶဝ် လၢႆးလိုပ်ႈမၼ်းၼႃႇ လၢႆးလိုပ်ႈမၼ်း ပေႃးဢမ်ႇလႆႈတူၺ်းၼႆၵေႃႈ ၶိုၼ်းၵႂႃႇတူၺ်းၶလိပ်ႉယွၼ်ႉလင်လႆႈၶႃႈၼႃႇ။ ၸိူင်ႉၼႆၼႃႇ မိုဝ်း ၵမ်းၼႆႉ ႁဝ်းမႃးတူၺ်းမိုဝ်းၶွၼ်သၢႆႉၵၼ်ၼႃႇ။ မိုဝ်းၶွၼ်သၢႆႉၼႃႇ လၢႆးယိပ်းပဵၼ်ၸိူင်ႉၼႆ ၵီးမႆႇၸႃႇၼမ်ၼမ်ၼႃႇ ၵီးမႆႇၸႃႇၼႃႇ။ မၼ်းၸႃႉလူၺ်ႈတူဝ်ၼႃႇ မိူၼ်ၸိုင်ဝႃႈၸိူင်ႉၼႆ ၼႆႉ မီးၼႆႉတူဝ် မီးၼႆႉၼႃႇ တူဝ် သေႃးတူဝ်ၼႆႉၼႃႇ။ ပေႃးၸိူင်ႉၼႆ ပဵၼ်ၵီးသီႇမႆႇၸႃႇၼႃႇ သီႇမႆႇၸႃႇ ဢမ်ႇၸႂ်ႈမႆႇၼႃႇၼႃႇ။ ဝႃႈထႅင်ႈဢိတ်း ပေႃးမႆႇၼႃႇၼႆႉ ပွင်ႇသင်ၼႆႉ ပဵၼ်ၾလႅတ်ႉမႃးၼၼ်ႉၼႃႇၼႃႇ မီးၾလႅတ်ႉမႃး။ ထႅင်ႈၼႆႉ ၶႂ်ႈသပ်းလႅင်းထႅင်ႈဢိတ်းၼႃႇ ဝႃႈထႅင်ႈဢိတ်းၼႆႉၵေႃႈ ပေႃးမႃးထိုင် တွၼ်ႈၼၼ်ႉ ႁဝ်းၸင်ႇဝႃႈၵၼ်ၼႃႇ။ ၵမ်းၼႆႉ မႃးတူၺ်းမိုဝ်းၶွၼ်သၢႆႉၵၼ်ၼႃႇ။ မိုဝ်းၶွၼ်သၢႆႉဝႃႈ တူဝ်မီးသေႃး လႆႈယိပ်းၸိုင် ၵီးမၼ်း ႁဝ်းယိပ်းၸိုင်ၼႆ ႁဝ်းၸႃႉ ၵိင်ႇၵွႆးၼႃႇ ႁဝ်းၸႃႉတီႈသီႇၼႃႇ မၼ်းၵေႃႈဢမ်ႇတၢႆတူဝ်ၶႃႈၼႃႇ။ ၼႆႉႁဝ်းဝႃႈ မႃႇတထၢၼ် တီႈၶႃႈလႆႈႁဵၼ်းမႃးၼႃႇ တီႈၶႃႈလႆႈႁဵၼ်းမႃးၼႆႉၼႃႇ။ ၼႆႉပဵၼ်ၵီးသီႇၼႃႇ။ ၵမ်းၼႆႉမႃးတီႇၼႃႇ တီႇၼႆႉ ယိပ်းၸိုင်ၼႆၼႆႉၼႃႇ။ ၼႆႉၼႃႇ ၵမ်းၼႆႉ ၵီးဢီးၶႃႈၼႃႇ ဢီးၵေႃႈ မႃးၸႃႉဢီး။ ဢႅပ်ႉၶႃႈ ဢႅပ်ႉ။ ၵမ်းၼႆႉ မႃးၸီႇၼႃႇ။ ဢေႇၶႃႈ။ ဢေႇၶႃႈၼႃႇ ဢေႇၼႃႇ။ လၢႆးလိုမ်းတႄႉၵေႃႈ ဢၼ်ၶႃႈလႆႈလူင်းမႃးၵေႃႈ သွင်သၢမ်ၼႃႇ။ ပေႃးႁဝ်းတၼ်းၼႆၵေႃႈ ႁဝ်းၵေႃႈၶႂ်ႈႁဵတ်းလူင်း 12 ၵီး ႁဝ်းလူဝ်ႇလႆႈႁူႉၼႃႇ။ ယဝ်ႉၵေႃႈ ပီႇၼႃႇ ပီႇၼႆႉ ႁဝ်းယိပ်းၸိူင်ႉၼႆၶႃႈၼႃႇ။ ႁဝ်းလူဝ်ႇလႆႈႁူႉဝႆႉၼႃႇ။ မိူၼ်ၸိူင်ႉဝႃႈ လၢႆးယိပ်းလၢႆးသင်ၸိူဝ်းၼႆႉ ပေႃးႁဝ်းႁူႉ ႁဝ်းဝႆႉသၢၵ်ႈသႃႇၼႆၵေႃႈ ၶီးပွတ်ႉလႄႈသင်ၼေႃႈ ၵီႇတႃႇလႄႈသင်ၸိူဝ်းၼႆႉ ၼူတ်ႉမၼ်းတႄႉတႄႉၼႆႉ မၼ်းမီး 12 တူဝ်ၶႃႈၼႃႇ 1 ဢွၵ်ႉတဵပ်ႉၼႃႇ 1 ဢွၵ်ႉတဵပ်ႉ။ တႄႉတူဝ်ၼူတ်ႉမၼ်းၵေႃႈ မီးပႅတ်ႇတူဝ်ၼႃႇ ပဵၼ်ၾလႅတ်ႉ ပဵၼ်သျၢပ်ႉ ပေႃးတႅမ်ႈမႃးသဵင်ႈသဵင်ႈၼႆၵေႃႈ မၼ်းတေပဵၼ် 12 တူဝ်ၼႃႇ။ မၼ်းၸင်ႇဝႃႈၼႆႉၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 ၼႆၵေႃႈ မႃးၺႃးတူဝ်ၵဝ်ႇၶိုၼ်းၼႃႇ။ ၼႆၶိုၼ်းၵႂႃႇတူၺ်းၶလိပ်ႉတၢင်းလင်ၼႃႇၶႃႈ ဢထိပၢႆးဝႆႉၼႃႇ။ ၼႆႁႅင်းလႄႈ ႁဝ်းလူဝ်ႇလႆႈႁူႉဝႆႉၼႆ မၢင်ပွၵ်ႈၼႆႉ ႁဝ်းတေသၢၵ်ႈသႃႇဝႃႈ မၼ်းၸိုဝ်ႈႁဝ်းႁႆႈသီႇၼႃႇ မၼ်းၸိုဝ်ႈၵီးၸိူင်ႉၼႆၼႃႇ။ ပေႃးၸိူင်ႉၼႆ ႁဝ်းလႆႈၶၢႆႉတူဝ်လဵဝ်ၼၼ်ႉၼႃႇၼႃႇ။ မိူၼ်ၸိူင်ႉၼႆၼႃႇ မိူၼ်ၸိူင်ႉၼႆၼႃႇ ၵေႃႈထႅင်ႈဢိတ်းၼႆႉ မၼ်းလူဝ်ႇၶၢႆႉၸိူင်ႉၼႆၵၼ်ၼႃႇ။ ပေႃးထႅင်ႈဢိတ်း တူဝ် ရေ မီ ၾႃ သူဝ်း လႃး တီႇ တူဝ်။ ပေႃးၸိူင်ႉၼႆ ႁဝ်းႁႆႈၸွမ်းၵီးလႄႈသင် ယဝ်ႉၵေႃႈ ၸွမ်းႁႆႈၸွမ်းပဵၼ်သတၢႆႇလႄႈသင် ပေႃးၸိူင်ႉၼႆၼႆႉ ႁဝ်းၶၢႆႉၵီးၼိုင်ႈၵေႃႈ ႁဝ်းဢမ်ႇၸမ်ပဵၼ်တွင်ႈလႅၼ်ႈလႅၼ်ႈၵႂႃႇလႅၼ်ႈမႃး ႁဝ်းၶၢႆႉၼိဝ်ႉ ပေႃးႁဝ်းလႆႈၵေႃႈ ႁဝ်းလႆႈၶၢႆႉၸိူင်ႉၼႆၼႆၵေႃႈ မၼ်းတေသၢၵ်ႈသႃႇၼၼ်ႉၼႃႇၼႃႇ။ ပေႃးသၢၵ်ႈသႃႇၼႆၵေႃႈ လၢႆးၵႂႃႇမၼ်း မိုဝ်းႁဝ်းတေၶႅမ်ႉလႅပ်ႈ ႁဝ်းတေလႆႈပဵပ်ႇၼေႃႈ ႁဝ်းတေလႆႈပဵပ်ႇပိူၼ်ႈၼၼ်ႉၼႃႇၼႃႇ။ သင်ႁဝ်းႁႆႈပဵၼ်ၼူဝ်ႇၸိူင်ႉၼႆၼႆၵေႃႈၼႃႇ ဢၼ်ၼႆႉတႄႉ လၢႆးႁႆႈၼႆႉၶႃႈ မွၵ်ႇတိူဝ်ႉၼႃႇ ဝႃႈလၢႆးယိပ်းၶွၼ်ႇၼႆႉၼႃႇ သင်ႁဝ်းတေလႆႈႁႆႈၸိူင်ႉႁိုဝ်ၼႆၵေႃႈၼႃႇ ၼႆႉမႃးမွၵ်ႇၵၼ်။ ဢဝ်ဝႃႈမႃး ႁဝ်းႁႆႈပုင်ႈၼိုင်ႈ ႁဝ်းႁႆႈပဵၼ်ၼူဝ်ႇတတ်းတတ်းၼႃႇ ႁဝ်းဢမ်ႇၵႂႃႇသုၵ်ႉသၵ်ႉၸွမ်းသတၢႆႇ။ ၽိုၵ်းၼႃႇ။ ၼႆႉၵေႃႈ ၶႂ်ႈႁႂ်ႈ ၶလိပ်ႉတွၼ်ႈၼႆႉၼႃႇၶႃႈ မၼ်းၼႆႉ ဝႃႈလၢႆးၶွၼ်ႇၼႆႉ ယဝ်ႉၵေႃႈ တၢင်တူဝ်ၼူတ်ႉၼႃႇ ႁဝ်းၵႂႃႇဝႆးဝႆးၼႃႇ။ ပေႃးလၢတ်ႈတႄႉၵေႃႈ လၢတ်ႈဝႆးၼႃႇ။ မိူၼ်ၸိူင်ႉႁဝ်းလူဝ်ႇလႆႈတွင်းဝႃႈ မၼ်းၵီးမႃးၵႆႈၼႃႇ ၶႃႈဝႃႈၼႆ။ မိူၼ်ၸိူင်ႉဝႃႈ သီႇၼႆႉၵေႃႈ ႁဝ်းလူဝ်ႇလႆႈႁူႉဝႃႈ ပဵၼ်ၵီးသီႇၼႆ တူဝ်လႂ်ၼႆႉ ၼႃႇ။ ၼႆႉ ၶႂ်ႈႁႂ်ႈမၼ်းပဵၼ်ၵီးၼႃႇ ပေႃးပဵၼ်ၵွတ်ႉမၼ်းဝႃႈ ႁဵတ်းၼႆ မၼ်းတွင်ႈၼႂ်းမူႇၶွင်သီႇၼႆႉ ႁဵတ်းၼႆ လူဝ်ႇပဵၼ်မႆႉၼႃႇၼႃႇ။ ၵမ်ႈၼမ်ၼမ်ၼႆႉ ပေႃးတွၼ်ႈသွင် တွၼ်ႈသၢမ်မႃး ၶႃႈတေသပ်းလႅင်းဝႃႈ ႁဵတ်းၼႆ မၼ်းသမ်ႉၵႂႃႇပဵၼ်တီႇ ၼႃႇ မိူၼ်ၸိူင်ႉႁဝ်းႁွင်ႉၵီးသီႇၼႃႇ မၼ်းၸိုဝ်ႈ ႁႂ်ႈၶွႆႈၼႂ်းၽၼ်ၼႃႇ။ ၶိုၼ်းပူၼ်ႉၼၼ်ႉ ၸၢႆးၽၼ်ႁၼ်ၼၢင်းၼွင်ႉယူႇ ႁဵတ်းၼႆ မၼ်းပဵၼ်ဢေႇ ၸိူင်ႉၼႆၼႃႇ မၼ်းတေပဵၼ်မီးဢေႇ ၼႃႇ ရေႇ ယဝ်ႉၵေႃႈ လႃးၼႃႇ မၼ်းၵႆႉၵမ်ႈၼမ်ၼမ်ၼႆႉ ၵႆႉပဵၼ်မႆႉၼႃႇၼႃႇ မၼ်းပဵၼ်မႆႉၸႃႇ ပဵၼ်ၸိူင်ႉၼႆၼႆႉ ႁဝ်းၶႂ်ႈမႃးသပ်းလႅင်းထႅင်ႈပွတ်းၼႃႇ ပီႈၼွင်ႉၶဝ် သင်သူင်သိူဝ်း လွင်ႈႁႆႈ ၼႃႇ ၼႆႉပဵၼ် ၸၢႆးသႅင်ႁွၼ်ၼမ်ႉသၢႆၶႃႈ ၶႃႈ ၸၢႆးသႅင်ႁွၼ်ၼမ်ႉသၢႆ မၼ်းၼႆႉ မိူဝ်ႈၼႆႉ ၼႆႉတေပဵၼ်လၢႆးႁႆႈပၼ်းတႆးသဵင်ႁေ တူဝ်ႇ ရေႇ မီး ၾႃႇ သူဝ်း ၼႃႇ ၵီးမၼ်းပဵၼ် ၵီးသင်လၢႆလၢႆၼႆႉ မီး C D E F G A B C ၼႃႇ သင်ႁဝ်းႁူႉတီႈၼၼ်ႈယဝ်ႉၼႆ ႁဝ်းၵေႃႈၶႂ်ႈၶိုၼ်ႈႁႆႈတူဝ်ၼူတ်ႉမႃးၼႃႇ သင်ႁဝ်းႁႆႈတူဝ်ၼူတ်ႉမႃးၼႆၵေႃႈ ပီႈၼွင်ႉၶဝ်တူၺ်းၼႂ်းၶျွင်ႈယူႇထုပ်ႉ ၼႂ်းၾဵတ်ႉပုၵ်ႉ ၼႂ်းႁွၼ်ၼမ်ႉသၢႆသတူႇတီႇဢူဝ်ႇၵၼ်ၼႃႇ သင်ပီႈၼွင်ႉၶဝ် ၶႂ်ႈႁႂ်ႈႁဵတ်းလွင်ႈပိုၼ်ႉမဵဝ်းလႂ်ႁဵတ်းၼႆၵေႃႈ ၶွမ်းမႅၼ်ႉဝႆႉတီႈ တၢင်းတႂ်ႈၶျွင်ႈယူႇထုပ်ႉလႄႈသင် ၼေႃႈ ၼႂ်းၾဵတ်ႉပုၵ်ႉလႄႈသင်ၼႆၵေႃႈ ပေႃးၶႃႈတၼ်းဢၼ်ၶႃႈမေႃၼႆ ၶႃႈတေႁဵတ်းဝႆႉၶႃႈၼႃႇ။ ယႃႇလိုမ်းၼဵၵ်းတိတ်းတၢမ်းႁေ သပ်ႉသၶရၢႆႉႁေ တဵၵ်းမၢၵ်ႇႁိင်ႇၶႃႈၼႃႇ။ သင်ပီႈၼွင်ႉၶဝ် ပေႃးၶႃႈမီးၶလိပ်ႉၼႆၵေႃႈ ပီႈၼွင်ႉၶဝ်လီလႆႈႁၼ်ၼၼ်ႉတင်းၶႃႈၼႃႇ။ ပေႃးတေႃႇတွၼ်ႈၼႆႉၼႆၵေႃႈ သင်ၶႃႈလၢတ်ႈၽိတ်းလၢတ်ႈထုၵ်ႇၵၼ်ၼႆၵေႃႈ ၶႅၼ်းတေႃႈတွင်းပၢၼ်ႇသေၵမ်းၶႃႈ။ မႂ်ႇသုင်ၶႃႈ။